မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၶၢဝ်းယၢမ်း 9 မူင်းတဵမ်တဵမ်ၼႃႇ 9 မူင်းမိူင်းထႆး ႁူပ်ႉထူပ်းၶၢဝ်ႇသၢၵ်ႈၶူးမိူင်းလီ ယူႇၸဵင်းမႆႇၶႃႈ။ မႃးလၢတ်ႈတေႃႇၵၼ်ၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ တူဝ်ၸႂ်ၵတ်းယဵၼ်ၶျၢမ်းသႃႇၵၼ်ၵူႈၵေႃႉၶႃႈၼေႃႈ။ ႁဝ်းၶႃႈ ဢဝ်တၢင်းႁူႉမႃးပၼ်ၵၼ် တူၺ်းပၼ်မၢႆၸၢၵ်ႈလၢတ်ႈ ၼင်ႇႁိုဝ်ဝႃႈ မၢႆၸၢၵ်ႈလၢတ်ႈ ႁႂ်ႈပေႃးလႆႈၸႂ်ႉဢၼ်လီမၼ်းၼႃႇ။ မၢႆၸၢၵ်ႈလၢတ်ႈ ၵူႈၵေႃႉၵူႈၵူၼ်း ဢၼ်ႁဝ်းၶႃႈၸႂ်ႉယူႇၼႆႉ ႁႂ်ႈလႆႈၸႂ်ႉဢၼ်လီမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ မႃးလၢတ်ႈတေႃႇပေႃႈမႄႈပီႈၼွင်ႉၶဝ် ႁႂ်ႈလႆႈတွင်းၵၼ်ၼႃႇ ႁႂ်ႈလႆႈတွင်းၵၼ် ႁႂ်ႈလႆႈႁူႉၵၼ် ႁႂ်ႈလႆႈပွင်ႇၸႂ်လႅင်းၸႂ်ၵၼ်ဝႆႉ။ ပေႃးႁဝ်းပွင်ႇၸႂ်ယဝ်ႉ ပေႃးႁဝ်းႁူႉၼႆၵေႃႈ ႁဵတ်းၵေႃႈလႆႈ ဢမ်ႇႁဵတ်းၵေႃႈလႆႈ ၸွမ်းၵေႃႈလႆႈ ဢမ်ႇၸွမ်းၵေႃႈလႆႈ ၵူၺ်းၵႃႈ ႁႂ်ႈႁဝ်းႁူႉဝႆႉၵူၺ်းၼႃႇ။ ပေႃးႁဝ်းႁူႉဝႆႉၼႆ မၼ်းၵေႃႈလီၵူႈမဵဝ်းဢႃႉ တၢင်းႁူႉၼႆႉ ၼႃႇ မၼ်းၵေႃႈလီၵူႈမဵဝ်း။ ႁဝ်းၶႃႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ မၼ်းၶိုၼ်ႈယႂ်ႇမႂ်ႇသုင်ဝႆးၼႃႇ မၼ်းၶိုၼ်ႈယႂ်ႇမႂ်ႇသုင်ၽႂ်းၼႃႇ။ ပေႃးဢမ်ႇၸႂ်ႈဝႃႈ ၵူၼ်းႁဵၼ်းပိင်ႇၺႃႇၼႆႉ မၼ်းၸွမ်းဢမ်ႇတၼ်းၼႃႇ မၼ်းဝူၼ်ႉဢမ်ႇတၼ်း ပိူၼ်ႈၶၢမ်ႈၵႂႃႇဝႆးၼႃႇ ပိူၼ်ႈပူၼ်ႉႁဝ်းၵႂႃႇဝႆးၼႃႇ။ ပေႃးႁဝ်းသမ်ႉယူႇပၵ်းၵဝ်ႇမိူင်းပိူင်ၵဝ်ႇ ပေႃးၼႆ ႁဝ်းဢမ်ႇတၼ်းပိူၼ်ႈလႆႈ ႁဝ်းဢမ်ႇၶိုတ်းပိူၼ်ႈလႆႈၼႃႇ။ ႁဝ်းလူဝ်ႇလႆႈႁဵၼ်းတႃႇသေႇ ႁဝ်းလူဝ်ႇလႆႈႁဵၼ်းႁူႉတႃႇသေႇ ႁဝ်းလူဝ်ႇလႆႈႁႃတၢင်းႁူႉၵူႈဝၼ်းၵူႈဝၼ်း ႁဝ်းၸင်ႇၵွႆႈတေႁူႉၸွမ်းပိူၼ်ႈ ႁဝ်းၸင်ႇၵွႆႈႁူႉတၼ်းပိူၼ်ႈ ၶိုတ်းပိူၼ်ႈၼႃႇ။ ပေႃးႁဝ်းဢမ်ႇႁႃတၢင်းႁူႉလႆႈ ႁဝ်းဢမ်ႇၶိုတ်းပိူၼ်ႈ ႁဝ်းဢမ်ႇတၼ်းပိူၼ်ႈလႆႈယဝ်ႉၼႃႇ ပိူၼ်ႈတေပူၼ်ႉႁဝ်းၵႂႃႇတိၵ်းတိၵ်းဢႃႉၼႃႇ။ မႂ်ႇသုင်ၶႃႈ ယွၼ်းတူၺ်းမၢႆၽူင်းပၼ်ဢိတ်းၼိုင်ႈၶႃႈၼႃႇ ၵေႃႉၼႆႉၼႃႇ။ လႆႈၶႃႈဢေႃႈ။ ယွၼ်းတူၺ်းမၢႆၽူင်းၵေႃႈလႆႈၶႃႈ။ 095 932 359 685 ၼႃႇ။ လႆႈၶႃႈ ၸႂ်ႉလႆႈၶႃႈ။ 093 383 0643 ၼႃႇ။ ဢၼ်ၼႆႉတႄႉ မၼ်းဢမ်ႇလီၶႃႈ။ 30 ၵေႃႈဢမ်ႇလီ 06 ၵေႃႈဢမ်ႇလီၶႃႈၼေႃႈ။ 094 872 9622 ဢၼ်ၼႆႉ မၼ်းမီး 72 ၼႃႇ 72 27 ၼႆႉ မၼ်းဢမ်ႇမီးငိုၼ်းၶႃႈၼႃႇ။ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 084 639 2296 ဢၼ်ၼႆႉလီၶႃႈၼႃႇ။ 097 ၼႃႇ 097 156 156 2565 ဢၼ်ၼႆႉၵေႃႈလီၶႃႈ။ 094 872 9622 ဢၼ်ၼႆႉၵေႃႈလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ ပေႃးၶဝ်ဝႃႈ တူဝ်တီႈဢမ်ႇလီၼႆၵေႃႈ ဢဝ်ပႅတ်ႈ 12 21 13 31 18 81 27 72 37 73 67 76 18 81 ၼႃႇ 37 73 ၸိူဝ်းၼႆႉ ပေႃးၽႂ်မီးၵေႃႈ ဢဝ်ပႅတ်ႈ ယႃႇပေၵဵပ်းဝႆႉၼႃႇ ယႃႇပေၵဵပ်းဝႆႉ။ ပေႃးပဵၼ် 0 ၼႆၵေႃႈ 01 10 02 20 03 30 04 40 05 50 06 60 07 70 08 80 ၼႆႉ ဢဝ်ပႅတ်ႈၼႃႇ မၼ်းယႃႇပေၸႂ်ႉမၼ်း။ ပေႃးပဵၼ် 09 လႆႈ မၼ်းၵေႃႈၶႅၼ်းၼေႃႈ။ 09 ၼႆႉ ႁႅင်းလႅင်းၶႅၼ်းၼႆႉ မၼ်းပဵၼ်ဢၼ်ထွတ်ႈဢၼ်မျၢတ်ႈၼႃႇ။ ၵေႃႉၼႆႉတႄႉ မၼ်းပဵၼ် 309 ၼႆႉတႄႉ မၼ်းလီၵေႃႈ ပေႃးဝႃႈ 30 တႄႉ မၼ်းလီၼႃႇ။ 094 569 5309 ၼႃႇ။ ပေႃးဝႃႈ 30 ၼႆၵေႃႈ မၼ်းလီ 03 ၼႆၵေႃႈ မၼ်းလီၼႃႇ။ ဢၼ်ၼႆႉတႄႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 084 639 2296 ၼႃႇ။ ဢၼ်ၶႅမ်ႉဢဝ်ၶႃႈ မိူဝ်ႈၵႆႈၵေႃႈ ထၢမ်ဢဝ်ၼႆႉ ထၢမ်သွင်ၵမ်းဢဝ်ၼေႃႈ။ ၶႅမ်ႉဢဝ်ၶႃႈယဝ်ႉၼႃႇ ၶႅမ်ႉဢဝ်ၶႃႈ ၶႅမ်ႉဢဝ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼူၼႃးၼႃႇ။ ဢွင်ႇမိူင်းၼႃႇ ၸဝ်ႈဢွင်ႇမိူင်းၼႃႇ မႂ်ႇသုင်ၶႃႈ။ ႁဝ်းၶႃႈဝႃႈ လိူၵ်ႈၸႂ်ႉဢၼ်လီမၼ်းၼႃႇ ပေႃးဝႃႈဢၼ်လီၵေႃႈၸႂ်ႉ ပေႃးဢမ်ႇလီၵေႃႈယႃႇပေၸႂ်ႉ။ ပေႃးႁဝ်းၶႃႈလိူၵ်ႈၸႂ်ႉဢၼ်လီၼႆ ယူႇလီၵိၼ်ဝၢၼ် လႄႈၵေႃႈလွတ်ႈၽေး လႄႈၵေႃႈမီးငိုၼ်းမီးၶမ်းၼႃႇ။ ၵူၺ်းၵႃႈ မၢႆၽူင်းၼႆႉ တေလီမဵဝ်းလႂ်မဵဝ်းၼၼ်ႉ မၼ်းလီၽၢႆႇလႂ်ၽၢႆႇၼၼ်ႉ မၼ်းပဵၼ်ၸုမ်းပဵၼ်ၸုမ်းဝႆႉၼႃႇ။ ၸုမ်းလႂ်ၸုမ်းၼၼ်ႉ မၼ်းၵေႃႈဢမ်ႇမိူၼ်ၵၼ်။ ၽၢႆႇပိင်ႇၺႃႇလီၼႆၵေႃႈ တေပဵၼ်ၽၢႆႇပိင်ႇၺႃႇၵူၺ်း၊ ၽၢႆႇတၢင်းႁၵ်ႉလီၼႆၵေႃႈ တေပဵၼ်ၽၢႆႇတၢင်းႁၵ်ႉၵူၺ်း၊ ၽၢႆႇမီးငိုၼ်းၼႆၵေႃႈ တေပဵၼ်ၽၢႆႇၵူၼ်းမီးငိုၼ်းၵူၺ်း၊ ၽၢႆႇလွတ်ႈၽေးၼႆၵေႃႈ တေပဵၼ်ၽၢႆႇလွတ်ႈၽေးၵူၺ်း။ မၼ်းလႆႈၽၢႆႇလႂ်ၽၢႆႇၼၼ်ႉၵူၺ်းၼႃႇ။ မၼ်းဢမ်ႇၸႂ်ႈဝႃႈ တေလႆႈၵူႈၽၢႆႇၵေႃႈ ဢမ်ႇၸႂ်ႈၵေႃႈၼေႃႈ။ 0947646977 ဢၼ်ၼႆႉမၼ်းမီး 76 ဢႃႉ၊ 7667 ၼႆႉမၼ်းလီၶႃႈၼေႃႈ။ 09899496549 ၼႃႇ ဢၼ်ၼႆႉလီၶႃႈ။ ဢၼ်ၼႆႉတႄႉလီၵူႈတူဝ်ၶႃႈၼႃႇ လီၵူႈတူဝ်။ ၸိူဝ်းၼႆႉၶႃႈ ၸိူဝ်းၼႆႉၵေႃႈ ၵျႃႉၼႃႇ။ 6556 ၼႆႉပဵၼ်သထေးၶႃႈ။ 5445 ၼႆႉပဵၼ်ၵူၼ်းမီးပိင်ႇၺႃႇၼႃႇ။ 4994 ၼႆႉ ၶိုတ်းၵၢပ်ႈၶိုတ်းပၢၼ်ၼႃႇ။ ၵၢပ်ႈပဵၼ်မိုဝ်းထိုဝ်ပေႃႇမႂ်ႇ ၽူင်းပေႃႇမႂ်ႇ ၶွမ်ႇပိဝ်ႇတိူဝ်ႇပေႃႇမႂ်ႇ ၸၢၵ်ႈလၢတ်ႈပေႃႇမႂ်ႇၼႃႇ ၶိူင်ႈၸႂ်ႉၾႆးၾႃႉပေႃႇမႂ်ႇ မေႃၵူႈမဵဝ်းၼႃႇ။ 94 ၼႆႉ 9449 ၼႆႉ လႅတ်းၼႃႇ လႅတ်းၼႃႇ။ ယိၼ်းၸူမ်းယဝ်ႉၶႃႈၼႃႇ။ ပိူၼ်ႈမေႃလိၵ်ႈတႆးႁႂ်ႈၼႆၵေႃႈ လိၵ်ႈတႆးႁဝ်း ပေႃးႁဝ်းဢမ်ႇတႅမ်ႈ ၽႂ်တေတႅမ်ႈလႃႇၼေႃႈ။ တႆးႁဝ်းလူဝ်ႇတႅမ်ႈလိၵ်ႈတႆး၊ တႆးႁဝ်းလူဝ်ႇႁၵ်ႉၵၼ်၊ တႆးႁဝ်းလူဝ်ႇယိူၼ်ႉတေႃႇၵၼ်၊ တႆးႁဝ်းလူဝ်ႇႁၵ်ႉၵၼ်၊ တႆးႁဝ်းလူဝ်ႇၽွမ်ႉၵၼ်ၼေႃႈ။ ၵူၼ်းမိူင်းတႆးမိူၼ်ၵၼ် လူဝ်ႇလႆႈႁၵ်ႉၵၼ် လူဝ်ႇလႆႈၽွမ်ႉၵၼ် လူဝ်ႇလႆႈၸွႆႈၵၼ်ၼေႃႈ။ 0992487759 ၼႃႇ။ ဢၼ်ၼႆႉတႄႉ မၼ်းတေဢဝ်ငိုၼ်းၵႃႈလႂ်လႃႇၼႆၼေႃႈ။ လႄႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ ၵူၺ်းၵႃႈ ငိုၼ်းမၼ်းဢမ်ႇၼမ်ၶႃႈ ၸႂ်ႉလႆႈၶႃႈၼႃႇ။ 0979789526 ဢၼ်ၼႆႉလီယူႇၶႃႈၼေႃႈ ၸႂ်ႉလႆႈၶႃႈ။ မိူဝ်ႈၼႆႉ မီးၵူၼ်းမႃးလၢတ်ႈၵေႃႉၼႃႇ ပိူၼ်ႈထုၵ်ႇႁူၺ်ၼႃႇ ပိူၼ်ႈထုၵ်ႇႁူၺ် ပိူၼ်ႈတိူဝ်ႉထီႇ ပိူၼ်ႈပွၵ်ႈထီႇ ပိူၼ်ႈမႃးသိုဝ်ႉမၢႆၽူင်းတီႈလုင်းသြႃႇၵႂႃႇ ႁႂ်ႈပိူၼ်ႈၵႂႃႇတိူဝ်ႉထီႇ ပွၵ်ႈထီႇ။ မိူဝ်ႈၼႆႉ ၶဝ်မႃးလႄႇလုင်းသြႃႇ လုင်းသြႃႇဢိူၺ်း ႁဝ်းမႃးလႄႇလုင်းသြႃႇ မိူဝ်ႈၼႆႉ ႁဝ်းမႃးပွင်ႇၶၢဝ်ႇဢိူဝ်ႈ ၶၢဝ်ႇဢီႈသင်ၶႃႈၼႃႇ ႁဝ်းၶႃႈမႃးသိုဝ်ႉမၢႆၽူင်းတီႈလုင်းသြႃႇၵႂႃႇၼႆႉ ႁဝ်းတိူဝ်ႉထီႇဢိူဝ်ႈ ႁဝ်းပွၵ်ႈထီႇဢိူဝ်ႈၼႃႇ။ တႃႇၵေႃႉၼႆႉ မႃးသိုဝ်ႉၵႂႃႇၸႂ်ႉၼႆႉ မၼ်းထုၵ်ႇၵေႃႈ ႁူၵ်းပွၵ်ႈတိတ်းၵၼ်ဝႃႈၼႃႇ ႁူၵ်းပွၵ်ႈထပ်းထပ်းၵၼ် ထုၵ်ႇတိူဝ်ႉထီႇၼႆႉၼႃႇ တိူဝ်ႉထီႇႁူၵ်းပွၵ်ႈ တင်းႁူၵ်းပွၵ်ႈ တိူဝ်ႉၸပ်းၵၼ်မႃးတီႈၼႆႈ လႆႈႁူၵ်းပွၵ်ႈ။ ပေႃးဝႃႈ မၢင်ၵေႃႉၼႆႉ ၸႂ်ႉလႅၵ်ႈမၢႆၽူင်းၵေႃႈ လီၵူႈမဵဝ်းၼႃႇ တၢင်းႁၵ်ႉၵေႃႈလီ တူဝ်ၵျေႃႇၸႂ်ၵျေႃႇ မီးငိုၼ်းၵေႃႈမီးငိုၼ်းၼႃႇ လၢပ်ႈၵေႃႈလီ ပွၵ်ႈထီႇၸွမ်းၼႃႇ လီဢၢမ်းၸႃႉၼႃႇ။ မၢႆၽူင်းလီတႄႉ လီၵူႈမဵဝ်းၶႃႈ ၽူင်းလီတႄႉ လီၵူႈမဵဝ်းၼႃႇ။ 0911097102 ၼႃႇ။ ဢၼ်ၼႆႉမၼ်းမီး 10 ၶႃႈ၊ 1001 ၼႆႉမၼ်းလီၶႃႈၼႃႇ၊ 0220 ၵေႃႈမၼ်းလီၶႃႈၼႃႇ။ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈၶႃႈ ဢဝ်ပႅတ်ႈႁႂ်ႈၶႃႈၼေႃႈ။ 1001 ၵေႃႈယႃႇပေၸႂ်ႉ၊ 0220 ၵေႃႈယႃႇပေၸႂ်ႉၼႃႇ ဢဝ်ပႅတ်ႈ။ 0946494211 2112 ၼႆႉၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 09393655825 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ။ 0954642599 ဢၼ်ၼႆႉၵေႃႈလီၶႃႈ။ 0911097102 ဢၼ်ၼႆႉဢမ်ႇလီၶႃႈ။ 0110 ၵေႃႈဢမ်ႇလီ၊ 0220 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0885632687 ဢၼ်ၼႆႉလီၶႃႈ။ 0635365342 ၼႃႇ။ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 0885632687 ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ လိူၵ်ႈၸႂ်ႉဢၼ်လီမၼ်းၼေႃႈ တူၺ်းတူၺ်းဢၼ်လီသေၸႂ်ႉၶႃႈၼေႃႈ။ 091-442-5294 ဢၼ်ၼႆႉလီၶႃႈ လီၶႃႈ။ 084-619-2756 ၼႃႇ။ ပေႃးမီး 2772 ၼႆႉ တႄႉဢမ်ႇလီၼႃႇ၊ 2772 ၼႆႉ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ၊ 2772 ၼႆႉ ဢမ်ႇလီၶႃႈၼေႃႈ။ ၼႃႇ 2772 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ တီႈမၼ်းလီၼႆႉ 2772၊ 3773၊ 6776 ဢၼ်ၼႆႉ ဢမ်ႇလီၶႃႈၼႃႇ။ 1881၊ 1221၊ 1331၊ 1881 ၸိူဝ်းၼႆႉ မၼ်းလီ လူဝ်ႇလႆႈဢဝ်ပႅတ်ႈၶႃႈၼႃႇ။ 083-947-7945 ၼႆႉ ဢၼ်ၼႆႉၼႆႉ မၼ်းမီးတူဝ်မီးငိုၼ်းၶႃႈၼေႃႈ၊ တူဝ်မီးငိုၼ်းမၼ်းပႃး။ ပေႃးထၢမ်ဝႃႈ ၸွင်ႇၸႂ်ႉလႆႈႁႃႉၼႆ ၸႂ်ႉလႆႈၵေႃႈၼေႃႈ၊ ၸႂ်ႉလႆႈၶႃႈ။ 094-884-6493 ၼႆႉတႄႉလီၶႃႈ၊ လီၶႃႈ ၸႂ်ႉလႆႈၶႃႈ။ 095-798-5855 ၼႃႇ၊ 5885 ၼႆႉတႄႉ မၼ်းမီးငိုၼ်းၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇ ၼႆႉၸွင်ႇလီၶႃႈ။ 099-192-5789 ဢၼ်ၼႆႉလီၶႃႈ။ 082-987-7915 လီၶႃႈ၊ လီတင်းသွင်ဢၼ်ၶႃႈ။ 099-398-9171 ဢၼ်ၼႆႉၵေႃႈလီၶႃႈ။ 094-704-1017 ၼႃႇ၊ ဢၼ်ၼႆႉဢမ်ႇလီၶႃႈ။ 1001 ၵေႃႈဢမ်ႇလီ၊ 0770 ၵေႃႈဢမ်ႇလီၶႃႈၼေႃႈ၊ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 062-818-3135 ၼႃႇ၊ ဢၼ်ၼႆႉမၼ်းဢမ်ႇလီၶႃႈ။ 8118 ဢၼ်ၼႆႉၵေႃႈဢမ်ႇလီ၊ 3113 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 061-903-311 ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ ၼႃႇ ဢမ်ႇလီၶႃႈ။ ပေႃးဝႃႈ 0330 ၼႆႉ ဢမ်ႇလီၼႃႇ။ 062-343-9425 ၼႃႇ၊ ဢၼ်ၼၼ်ႉတႄႉလီၶႃႈ လီၶႃႈ။ ပေႃးၶႂ်ႈမီးငိုၼ်းၼႆ လူဝ်ႇတူဝ် 878 ၶႃႈ။ ၵူၼ်း ဢၼ်ၼႆႉပဵၼ်ၵူၼ်းမႃးလၢတ်ႈမိူဝ်ႈၼႆႉၶႃႈ။ မၼ်းသိုဝ်ႉလႄႈၵေႃႈ လႆႈ 2 ပီ ဢဝ်သိုဝ်ႉၵႂႃႇတီႈလုင်းသြႃႇၼႆႉ မၼ်းၸႂ်ႉ 878 ၼႆႉၼႃႇ။ မိူဝ်ႈလဵဝ်ၼႆႉ ငိုၼ်းမၼ်း ယွတ်ႈငိုၼ်းမၼ်းၼႆႉ တူဝ်ႈၶိုၼ်ႈ တေႃႇယွတ်ႈၶိုၼ်ႈပဵၼ်လၢႆသႅၼ်လႃႈၼႃႇ။ မီးငိုၼ်းလၢႆသႅၼ် မိူဝ်ႈၵူႈပွၵ်ႈၼႆႉ မီးငိုၼ်း 60,000 ၵူၺ်း။ ပေႃးမႃးသိုဝ်ႉတီႈလုင်းသြႃႇၵႂႃႇၸႂ်ႉၼႆ 878 ၼႆႉ မိူဝ်ႈလဵဝ်ၼႆႉ ငိုၼ်းမီးဢၢၼ်ႇသႅၼ်ၼႃႇ။ လီတႄႉတႄႉၶႃႈ။ မီးပဵၼ်ၸဵတ်းပႅတ်ႇသႅၼ်ဢႃႇ။ ၵူၼ်းၵေႃႉလဵဝ်ၵူၺ်း ႁႃငိုၼ်းၼႃႇ မီးငိုၼ်းၵဵပ်းပဵၼ်ၸဵတ်းပႅတ်ႇသႅၼ်ဢႃႇ။ မိူဝ်ႈၵူႈပွၵ်ႈၼႆႉ မီး 60,000 ၵူၺ်းဝႃႈ မိူဝ်ႈပႆႇမႃးသိုဝ်ႉၼႆႉ။ ၽိူဝ်ႇမႃးသိုဝ်ႉၵႃႈၼႆႉ ၵႂႃႇၸႂ်ႉလႆႈ 2 ပီၼႆႉ မီးငိုၼ်းၸဵတ်းပႅတ်ႇသႅၼ်ၼႃႇ။ ငိုၼ်းယူႇၼႂ်းပၼ်းသီး ၸဵတ်းပႅတ်ႇသႅၼ်။ ပဵၼ်ၵူၼ်းႁူႉၸၵ်းၵၼ်ၶႃႈၼႃႇ။ မၢႆၽူင်းလီၼႆႉ လီတႄႉတႄႉၼႃႇ။ ဢၼ်လုင်းသြႃႇႁၼ်ၼႆႉ 878 ၼႆႉ လီတႄႉတႄႉ 878 ၼႆႉၼႃႇ မီးငိုၼ်းၼမ်ၼႃႇ။ 062-924-4238 ၼႃႇ။ 3883 ၼႆႉၵေႃႈ ဢမ်ႇပေႃးၶႅမ်ႉၶႃႈ။ 095-486-1964 ဢၼ်ၼႆႉလီၶႃႈ။ 095-759-9866 ဢၼ်ၼႆႉၵေႃႈလႆႈၶႃႈၼေႃႈ။ ၸႂ်ႉလႆႈၶႃႈ။ 094-446-27590 ၼႃႇ။ ဢၼ်ၼႆႉမီး 27 ၼႃႇ၊ 2772 ၼႆႉ မၼ်းမီးငိုၼ်းၶႃႈ ဢဝ်ပႅတ်ႈၼႆႉ။ 90 ၼႆႉၵေႃႈ ငိုၼ်းႁူဝ်ၵေႃႈ တူၵ်းတၢင်းပၢႆၼႃႇ။ ဢဝ်ပႅတ်ႈႁႂ်ႈၼေႃႈ ယႃႇပေၸႂ်ႉ။ 065-486-9164 ၼႃႇ။ ဢၼ်ၼႆႉလီၶႃႈ။ 091-486-4317 ၼႃႇ။ 3113 ၼႆႉ ဢမ်ႇလီၶႃႈ။ 061-765-8341 ဢၼ်ၼႆႉမီး 76 ၶႃႈ၊ 7667 ၼႆႉ ဢမ်ႇလီၶႃႈ။ 086-675-8807 ၼႃႇ။ 6776 ၼႆႉတႄႉ ဢမ်ႇလီ၊ 0770 ၼႆႉၵေႃႈ ဢမ်ႇလီၶႃႈၼႃႈ။ ဢဝ်ပႅတ်ႈ 061-742-4991 ၼႃႈ။ ဢၼ်ၼႆႉ ၸႂ်ႉလႆႈၶႃႈၼေႃႈ။ 094-852-6185 ၼႃႈ။ ပေႃးမီး 1881 တႄႉ ဢမ်ႇလီၶႃႈ။ 099-296-3469 ဢၼ်ၼႆႉလီၶႃႈ။ 063-450-9158 ၼႃႈ။ ဢၼ်ၼႆႉမၼ်းမီး 58 ၼႃႈ 58။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 093-900-838 ၼႃႈ။ ဢၼ်ၼႆႉၵေႃႈ ႁႃမႂ်ႇၶႃႈၼႃႈ ႁႃထႅင်ႈမႂ်ႇၶႃႈၼေႃႈ။ မၼ်းပႆႇလီၶႃႈ ႁႃမႂ်ႇၶႃႈၼေႃႈ။ ပေႃးပႆႇလီၵေႃႈ ႁႃမႂ်ႇ ဝႆႉၸႂ်လီလီ ဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ႁႂ်ႈမီးသတိပၺ်ႇၺႃႇ လူဝ်ႇလႆႈမီးသတိပၺ်ႇၺႃႇ။ ပေႃးမီးသတိဝီႇရိယ ၵေႃႈတေမီးပိၺ်ႇၺႃႇၵိူတ်ႇၶိုၼ်ႈ။ ပေႃးမီးသတိၵေႃႈမီးပိၺ်ႇၺႃႇ ပေႃးဢမ်ႇမီးသတိၵေႃႈဢမ်ႇမီးပိၺ်ႇၺႃႇ။ ၵူၼ်းဢမ်ႇမီးသတိၼႆႉ ၵူၼ်းလိုမ်းတူဝ် ပေႃးလိုမ်းတူဝ်ၵေႃႈဢမ်ႇမီးတၢင်းႁူႉၼႃႇ တၢင်းႁူႉၼၼ်ႉ ပဵၼ်ႁွင်ႉပိၺ်ႇၺႃႇၼႃႇ။ 062-9521-620 ၼႃႇ။ ဢၼ်ၼႆႉမၼ်းဢမ်ႇလီၶႃႈ 2112 ၵေႃႈဢမ်ႇလီ 20 ၵေႃႈဢမ်ႇလီၼႃႇ။ ဢဝ်ပႅတ်ႈႁႂ်ႈၼႃႇ 099-462-7590 ၼႃႇ။ ဢၼ်ၼႆႉဢမ်ႇလီ ထၢမ်သွင်ၵမ်းဢဝ်ၶႃႈၼႆႉ 2772 ၵေႃႈၽၢၼ်ငိုၼ်းဢႃႉ 90 ၵေႃႈငိုၼ်းႁူဝ်ႈ ဢၼ်ၼႆႉတႄႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ။ 097-9789-526 ဢၼ်ၼႆႉလီၶႃႈ။ 082-926-9878 ၼႆႉၶႅမ်ႉၸႃႉ 878 ဢၼ်ၼႆႉ မီးငိုၼ်းၼမ်ၸႃႉ။ 088-992-5947 ဢၼ်ၼႆႉၵေႃႈလီယူႇၶႃႈ။ 099-389-5488 ၼႃႇ 5488 ၼႃႇ။ ၵေႃႈ 48 ၼႆႉတႄႉ 3848 ၼႆႉတႄႉ မၼ်းလွတ်ႈၽေးၼႃႇ။ 086-675-8807 ၼႃႇ မၼ်းမီး 67 ဢႃႇ 6776 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 0770 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ ထၢမ်သွင်ၵမ်းဢဝ်ၼႆၵေႃႈလႆႈ 062-976-8798 ၼႃႇ ဢၼ်ၼႆႉမီး 76 ၼႃႇ 7667 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ 7667 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 6776 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ မၼ်းဢမ်ႇလီ။ 094-614-2829 ဢၼ်ၼႆႉလီၶႃႈ ၸႂ်ႉလႆႈ။ 084-614-2829 ဢၼ်ၼႆႉလႆႈၶႃႈ လီ။ 099-296-8725 ၼႃႇ ဢၼ်မီး 72 ပေႃးမီး 72 27 ၼႆႉ ယႃႇပေၸႂ်ႉ ဢဝ်ပႅတ်ႈ။ 062-885-6949 ဢၼ်ၼႆႉလီၶႃႈၼေႃႈ လီၶႃႈ။ 084-14-2829 ဢၼ်ၼႆႉ ထၢမ်လၢႆၵမ်းဢဝ်ၼႆႉ ၶႅမ်ႉဢဝ်ၶႃႈယဝ်ႉ ဢၼ်ၼႆႉလီၶႃႈ လီၶႃႈ။ 083-450-9158 ၼႃႇ 58 48 ၼႆႉ မၼ်းမီးငိုၼ်းၶႃႈ။ 38 48 58 ၼႆႉ မၼ်းမီးငိုၼ်းၶႃႈ ဢဝ်ပႅတ်ႈႁႂ်ႈလႃႈ။ 089-677-1081 ၼႃႇ မီး 67 ၼႃႇ 6776 ၼႆႉ မၼ်းလီၶႃႈ ဢဝ်ပႅတ်ႈႁႂ်ႈလႃႈ။ 1881 ၵေႃႈဢမ်ႇလီၼႃႇ။ 084-614-2829 ၵေႃႈၼႆႉၵေႃႈ ထၢမ်လၢႆၵမ်း ၶႅမ်ႉၼႃႇၶႃႈ လီၶႃႈ ၶႅမ်ႉၶႃႈ ဢၼ်ၼႆႉ ၶႅမ်ႉ ၶႅမ်ႉၼႃႇ။ 099-462-7590 ၼႃႇ ဢၼ်ၼႆႉ ထၢမ်ပဵၼ်လၢႆၵမ်းဢဝ်ၼႆႉ 27 ၼႆႉ မၼ်းလီ 27 ၼႆႉ မၼ်းမီးငိုၼ်းၶႃႈ ဢဝ်ပႅတ်ႈႁႂ်ႈလႃႈ။ 2772 ၼႆႉ မၼ်းလီၶႃႈ ဢဝ်ပႅတ်ႈႁႂ်ႈ။ 90 ၵေႃႈ မၼ်းငိုၼ်းႁူဝ်ႈၶႃႈ ပိူၼ်ႈတွင်ႈပၢႆ ပိူၼ်ႈတူၺ်းမၢႆၽူင်းၼႆႉ ပိူၼ်ႈ တီႈတူဝ်ၼပ်ႉၼႆႉ ပိူၼ်ႈတူၺ်းတင်းမူတ်း ႁႂ်ႈမႅၼ်ႈၵၼ် မႅၼ်ႈၵၼ်တင်းမူတ်းဢႃႈ။ 10 တူဝ်ၼႆႉ ႁႂ်ႈပဵၼ်ၵူႈ ပဵၼ်ၵူႈ ႁႂ်ႈပဵၼ်ၵူႈတီႈဢၼ်လီတင်းမူတ်းဢႃႈ ၸင်ႇၵွႆႈဝႃႈလီ။ ပေႃးၼႂ်း 10 တူဝ်ၼႆႉ ပေႃးလူႉၵေႃႈ လူႉမူတ်းဢႃႈ၊ ပေႃးလူႉတူဝ်ၵေႃႈ လူႉမူတ်းဢႃႈ၊ ပေႃးလူႉသွင်တူဝ်ၵေႃႈ လူႉမူတ်းဢႃႈ။ ၼႂ်း 10 တူဝ်ၼႆႉ လူဝ်ႇလႆႈလီၵူႈတူဝ် လူဝ်ႇလီၵူႈတူဝ်ၶႃႈ ႁႂ်ႈလီၵူႈတူဝ်ၶႃႈၼေႃႈ။ 062830654 ၼႃႇ 2654 ဢမ်ႇလီၶႃႈ ဢမ်ႇလီၶႃႈ။ 0635079963 ၼႃႇ ဢမ်ႇလီၶႃႈ မၼ်းမီး 07 ၼႃႇ 07 ၼၼ်ႉ ဢမ်ႇလီ။ 0925507298 ၼႃႇ 0770 ၼႆႉၵေႃႈ ဢမ်ႇလီ 7227 ၵေႃႈ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ 0942527312 ၼႃႇ ဢၼ်ၼႆႉၵေႃႈ ဢမ်ႇလီၶႃႈ။ 2772 ၼႆႉၵေႃႈ ဢမ်ႇလီ 7337 ၵေႃႈ ဢမ်ႇလီ 1221 ၵေႃႈ ဢမ်ႇလီၼႃႇ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈ 0949687498 ၼႃႇ 98 တင်းပၢႆႁႃႉ ဢမ်ႇပေႃးၶႅမ်ႉၶႃႈ ဢမ်ႇပေႃးၶႅမ်ႉ။ မၼ်းမီးဢမ်းၼၢတ်ႈၼႃႇ မၼ်းမီးဢမ်းၼၢတ်ႈ ၵူၺ်းၵႃႈ မၼ်းဢမ်ႇလီႁၵ်ႉၶႃႈၼႃႇ 98 ဢမ်ႇလီႁၵ်ႉ မၼ်းဢမ်ႇလီႁၵ်ႉၶႃႈ။ 98 89 ဝႆႉတင်းပၢႆၼၼ်ႉၼႃႇ မၼ်းပဵၼ်ဢမ်းၼၢတ်ႈ။ 0629244238 ၼႃႇ 38 48 58 ၸိူဝ်းၼႆႉ မၼ်းမီးငိုၼ်းၶႃႈ။ 086998124 ၼႃႇ မၼ်းမီး 81 ၶႃႈ 81 18 ၼႆႉ ဢမ်ႇလီ။ 0635079963 ၼႃႇ 0770 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 0943249035 ၼႃႇ မီး 03 ၼႃႇ 0330 ၼႆႉ မၼ်းဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 098983283 ၼႃႇ 83 38 မီးထႅင်ႈဢႃႇၼႃႇ ၵေႃႈၸႂ်ႉလႆႈၶႃႈ ၸႂ်ႉလႆႈၶႃႈၼႃႇ။ ပေႃးဝႃႈမၼ်းမီး 328 ၼႃႇ 328 ၼႆႉ ငိုၼ်းၼမ်ၶႃႈ 328 428 ၼႆႉ ႁဝ်းၵေႃႈ 8 ဢမ်ႇၸႂ်ႈ 782 ၼႆႉၵေႃႈ ငိုၼ်းၼမ်ၶႃႈၼႃႇ 782 428 328 ၼႆႉ ငိုၼ်းၵွၼ်ႈယႂ်ႇၶႃႈ။ 878 828 ဢၼ်ၼႆႉၵေႃႈ ငိုၼ်းၵွၼ်ႈယႂ်ႇၶႃႈ။ 09429668758 58 ယူႇတၢင်းပၢႆၼေႃႈ။ ၵေႃႈၸႂ်ႉလႆႈၶႃႈ ၸႂ်ႉလႆႈၶႃႈၼႃႇ ဢၼ်ၼႆႉတႄႉ ၸႂ်ႉလႆႈ။ 0894823826 ၼႃႇ ၼႃႇ ၸႂ်ႉၵႂႃႇလႄႈ ပေႃးမီးငိုၼ်းၼေႃႈ ၵေႃႈသိုဝ်ႉမႂ်ႇၶႅမ်ႉၶႅမ်ႉၼႃႇ။ 0990621643 ၼႃႇ 06 ၼႆႉ မၼ်းလီၶႃႈ 06 ၵေႃႈဢမ်ႇလီ 21 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈၶႃႈၼႃႇ။ 0877274820 ပေႃးမီး 7227 ၼႆႉ မၼ်းမီးငိုၼ်းၶႃႈၼေႃႈ။ 20 ၼႆႉၵေႃႈ ငိုၼ်းႁူဝ်ၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ တွၵ်ႇၸုမ်ႈလၢႆးသိူဝ် သိူဝ်ၽႃႉ 0617120083 ၼႃႇ 1221 ဢၼ်ၼႆႉၵေႃႈဢမ်ႇလီ 2002 ၼႆႉၵေႃႈဢမ်ႇလီ 00 ၵေႃႈဢမ်ႇလီ 08 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ။ လိူၵ်ႈၸႂ်ႉတူဝ်လီၶႃႈ တူဝ်လီၼႆႉၵေႃႈ 1 2 တူဝ်လီလီၼႃႇ လိူၵ်ႈၸႂ်ႉဢၼ်လီၶႃႈ။ 24 42 36 63 56 65 46 64 96 69 28 82 78 87 29 92 29 92 24 42 28 82 78 87 69 96 64 46 65 56 15 51 14 41 35 53 36 63 39 93 49 94 59 95 519 159 လိူၵ်ႈၸႂ်ႉဢၼ်လီမႃးၼေႃႈ လိူၵ်ႈၸႂ်ႉဢၼ်လီၶႃႈ။ ပေႃးဝႃႈလိူၵ်ႈဢၼ်လီလႆႈၼႆၵေႃႈ သူၸဝ်ႈတေပဵၼ်သထေးၼႃႇ တေပဵၼ်ၵူၼ်းမီး။ ႁဝ်းၶႃႈႁၼ် ပီႈၼွင်ႉမႃးလၢတ်ႈၵူႈဝၼ်းၵူႈဝၼ်းၼႆလႄႈ ဢၼ်တေႃႈလဵဝ်ၼႆႉ ဢၼ်ပိူၼ်ႈမီးငိုၼ်းၼမ်ၼႃႇၼႆႉ ၶၢဝ်းတၢင်းဝႆးၼႃႇၼႆႉ မီးဝႆးၼႃႇၶႃႈၼႃႇ မီးဝႆးၼႃႇ။ မၢင်ၵေႃႉသိုဝ်ႉၵႂႃႇလႆႈ 2 လိူၼ်ၼႆၵေႃႈ မီးၼမ်ၼႃႇၵေႃႈမီး။ ပိူၼ်ႈႁႃငိုၼ်းလႆႈလိူၼ်ပဵၼ်သႅၼ်ၵေႃႈမီး။ ၼႃႇ ငိုၼ်းၼႆႉ ႁႃလႆႈလိူဝ် 100,000 ၵေႃႈမီး။ ၵူၺ်းၵႃႈ မၢႆၽူင်းၶဝ်ၼႆႉ ၶဝ်သိုဝ်ႉဢၼ်ၶႅမ်ႉၶႃႈ။ ၵေႃႈ လုင်းသြႃႇၶၢႆမၢႆၽူင်း ဢၼ်လီဢၼ်ၶႅမ်ႉၶႃႈ။ ပေႃႈမႄႈပီႈၼွင်ႉၶဝ် ယူႇၵႃႈလႂ်ၵေႃႈလႆႈ၊ ယူႇမိူင်းၽၢင်ၵေႃႈလႆႈ၊ ယူႇၵဵင်းမႆႇၵေႃႈလႆႈ၊ ယူႇမႄႈႁွင်ႈသွၼ်ၵေႃႈလႆႈ၊ ယူႇၵုင်းထဵပ်ႈၵေႃႈလႆႈ၊ မႃးသိုဝ်ႉတီႈလုင်းသြႃႇမိူင်းလီ ၶၢႆယူႇတီႈၵဵင်းမႆႇၶႃႈ၊ ၶၢႆယူႇတီႈဝတ်ႉပႃႇပဝ်ႉ ၵဵင်းမႆႇၶႃႈၼေႃႈ။ ပေႃးသူၸဝ်ႈ ၶႂ်ႈမၢၵ်ႈၶႂ်ႈမီး ၶႂ်ႈၸႂ်ႉမၢႆၽူင်းဢၼ်လီၼႆၵေႃႈ ၶႅၼ်းတေႃႈမႃးသိုဝ်ႉၶႃႈ။ ယႃႇပေတိုဝ်ႉၶႃႈၼေႃႈ၊ ပေႃးတိုဝ်ႉၼႆ မၼ်းဢမ်ႇလီၶႃႈၼေႃႈ။ ၵမ်ႈၽွင်ႈဝႃႈ ပေႃးယုမ်ႇၵေႃႈယမ် ၼႃႇ၊ ပေႃးယုမ်ႇၵေႃႈယမ် မၼ်းၸႂ်ႈပဵၼ်တၢင်းယုမ်ႇယမ်ၶႃႈ။ မၼ်းပဵၼ်လွင်ႈတႄႉမၼ်းၶႃႈ။ ႁဝ်းၶႃႈဢွၵ်ႇမႃးလၢတ်ႈၼႆႉ ႁဝ်းၶႃႈလွင်ႈလၢတ်ႈလွင်ႈတႄႉမၼ်း၊ မၼ်းၸႂ်ႈဝႃႈ မၼ်းၸႂ်ႈသလႃႇတႆးၶႃႈ။ မၼ်းၸႂ်ႈသလႃႇတႆး။ ႁဝ်းၶႃႈၼႆႉ မၼ်းပဵၼ်တူၺ်းတူဝ်ၼပ်ႉ၊ တူၺ်းတူဝ်ၼပ်ႉ ဢၼ်ဝႃႈၼၼ်ႉ ပိူၼ်ႈၼႂ်းၵမ်ႇၽႃႇၼႆႉ ပိူၼ်ႈတူၺ်းမႃး ၵူႈမိူင်းၵူႈမိူင်းၶႃႈ။ မိူင်းၶိုၼ်ႈယႂ်ႇမႂ်ႇသုင် မိူင်းၵျႃႇပၢၼ်ႇၵေႃႈ ပိူၼ်ႈတူၺ်းႁဵတ်းၸႂ်ႉ၊ မိူင်းၶႄႇ ပိူၼ်ႈၵေႃႈ တူၺ်းႁဵတ်းၸႂ်ႉ၊ မိူင်းထႆး ပိူၼ်ႈၵေႃႈ တူၺ်းႁဵတ်းၸႂ်ႉ၊ မိူင်းသိင်ႇၵႃႇပူဝ်ႇ ပိူၼ်ႈၵေႃႈ တူၺ်းႁဵတ်းၸႂ်ႉၼႃႇ။ ၼႂ်းၵမ်ႇၽႃႇၼႆႉ ပိူၼ်ႈတူၺ်းႁဵတ်းၸႂ်ႉ ၵူႈမိူင်းၵူႈမိူင်းၶႃႈ။ ၵေႃႈဝႃႈ ၼင်ႇႁိုဝ်တေၸႂ်ႉၵေႃႈ ႁႂ်ႈမီးဢၵျူဝ်း ၸႂ်ႉၵေႃႈ ႁႂ်ႈလီၼၼ်ႉ မၼ်းပဵၼ်ဢၼ်ၸွႆႈၵူၼ်းႁဝ်းၶႃႈၼႃႇ။ မၢႆၽူင်းၼႆႉ ၶိုင်ႈၼိုင်ႈ ၵၢၼ်ငၢၼ်းႁဝ်းၶႃႈ ၵူႈဝၼ်းၵူႈဝၼ်းၼႆႉ ႁဝ်းၶႃႈလႆႈၸႂ်ႉမၢႆၽူင်းဢႃႈ။ မၢႆၽူင်းၼႆႉ လူဝ်ႇလၢတ်ႈတေႃႇၵၼ်ၵေႃႈ ၸႂ်ႉၽူင်းဢႃႈ၊ လူဝ်ႇႁႃငိုၼ်း လူဝ်ႇၵပ်းသိုပ်ႇၵၢၼ်ငၢၼ်းၵၢၼ်ငိုၼ်း လူဝ်ႇလၢတ်ႈတေႃႇပိူၼ်ႈ ၸိူဝ်းၼႆႉ ၸႂ်ႉၽူင်းတိၵ်းတိၵ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽူင်းသူၸဝ်ႈၼႆႉ သူၸဝ်ႈလူဝ်ႇဝႆႉၼမ်ႉၼၵ်း လူဝ်ႇလႆႈသတိ ၸဵၼ်ႇၸႃႇတူၺ်း ဝူၼ်ႉတူၺ်းဝႃႈ မၢႆၽူင်းၶႃႈၼႆႉ ၸွင်ႇလီ၊ မၢႆၽူင်းၶႃႈၼႆႉ ၸွင်ႇမီးငိုၼ်းၼႃႇ။ ပေႃးလီၵေႃႈၸႂ်ႉၼႃႇ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉ။ တၢင်းၵိၼ်ၵေႃႈ ၼင်ႇၼၼ်ၼႃႇ၊ ပေႃးလီၵေႃႈၵိၼ်၊ ပေႃးဢမ်ႇလီၵေႃႈ ယႃႇပေၵိၼ်။ ပေႃးၵိၼ်ၽိတ်းၼႆ ပဵၼ်တွင်ႉၸဵပ်းတွင်ႉၵႅၼ်ႇၸႃႉ။ ပေႃးၵိၼ်ဢၼ်တီႈဢမ်ႇလီမၼ်း၊ ပေႃးၵိၼ်ဢၼ်လီၵေႃႈ ပဵၼ်ဢဵၼ်ပဵၼ်ႁႅင်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် တၢင်းၵိၼ်ၵေႃႈ လူဝ်ႇမေႃလိူၵ်ႈၵိၼ်၊ လွင်ႈၼုင်ႈလွင်ႈဝႆၵေႃႈ လူဝ်ႇမေႃလိူၵ်ႈၼုင်ႈ၊ တၢင်းလၢတ်ႈတၢင်းၸႃၵေႃႈ လူဝ်ႇမေႃလိူၵ်ႈႁႂ်ႈလၢတ်ႈ၊ တၢင်းႁဵတ်းတၢင်းသၢင်ႈၵေႃႈ လူဝ်ႇမေႃလိူၵ်ႈႁႂ်ႈႁဵတ်း၊ လွင်ႈဢဝ်မႃးၸႂ်ႉတိုဝ်း ၵပ်းၸွမ်းတူဝ်ႁဝ်းၼႆၵေႃႈ လူဝ်ႇလႆႈလိူၵ်ႈႁႂ်ႈၸႂ်ႉ၊ ၸႂ်ႉဢၼ်လီၶႃႈ။ ပေႃးလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ ၵၼ်ႇတေႃးၶႃႈ ပေႃႈမႄႈပီႈၼွင်ႉၶဝ်ၼေႃႈ၊ ၵေႃႈဝႃႈ ၶဝ်ၵေႃႈယွၼ်းလၢတ်ႈၵႂၢမ်း ဢၼ်မီးၼႂ်းႁူဝ်ၸႂ်ၽွင်ႈၼႃႇ၊ ၼႂ်းဢူၵ်းၼႂ်းၸႂ်ၼၼ်ႉ ၶႂ်ႈလၢတ်ႈ ယွၼ်းလၢတ်ႈႁႂ်ႈၵမ်းၵွၼ်ႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းပူၼ်ႉၵႂႃႇၼမ်မႃးၼမ် ႁဝ်းၶႃႈၵေႃႈ ဢမ်ႇလႆႈဢၢၼ်ႇပၼ်ၼႃႇ၊ ႁဝ်းၶႃႈတေၶိုၼ်းသိုပ်ႇဢၢၼ်ႇၶိုၼ်းၵၼ်ၼႆၼေႃႈ။ ပေႃးမိူဝ်ႈၼႆႉ ႁဝ်းၶႃႈဢမ်ႇတၼ်းလႆႈဢၢၼ်ႇၵေႃႈ မိူဝ်ႈၽုၵ်ႈမႃးထၢမ်ထႅင်ႈ၊ ပေႃးမိူဝ်ႈၽုၵ်ႈပႆႇဢၢၼ်ႇယဝ်ႉၵေႃႈ မိူဝ်ႈႁိုဝ်းမႃးထၢမ်ထႅင်ႈၼႃႇ။ ထၢမ်လႆႈၵူႈဝၼ်းယူႇ၊ ၼိုင်ႈဝၼ်းၼႆႉ ထၢမ်ၼိုင်ႈဢိတ်း ၼိုင်ႈဢိတ်း တူၺ်းၼိုင်ႈဢိတ်း ၼိုင်ႈဢိတ်းၼႃႇ။ ပေႃးႁဝ်းၶႃႈတူၺ်းႁိုင်ႁိုင်ၼႆၵေႃႈ ၼမ်ႉတႃဢွၵ်ႇ။ ႁဝ်းၶႃႈတူၺ်းပၼ်သူၸဝ်ႈၼႆႉ 1 ၸူဝ်ႈမူင်းၼႃႇ၊ ၼိုင်ႈဝၼ်းၼႆႉ 1 ၸူဝ်ႈမူင်း။ ပေႃးလိူဝ်ၼၼ်ႉၵေႃႈ ၼမ်ႉတႃဢွၵ်ႇ ၼမ်ႉတႃလႆဢႃႉၼႃႇ။ 093 152 4234 ၼႃႇ။ ဢၼ်ၼႆႉမၼ်းလီၶႃႈ၊ 1331 ၵေႃႈဢမ်ႇလီ၊ 3443 ၵေႃႈဢမ်ႇလီ၊ ဢဝ်ပႅတ်ႈလႄႈ။ 062 941 1497 ဢၼ်ၼႆႉလီယူႇၶႃႈၼေႃႈ။ 091 105 4125 မၼ်းလီၶႃႈ။ 1221 ဢၼ်ၼႆႉၵေႃႈဢမ်ႇလီ၊ 1001 ဢၼ်ၼႆႉၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈၼေႃႈ၊ ယႃႇပေၸႂ်ႉၶႃႈၼေႃႈ။ ပေႃးဝႃႈမၼ်းဢမ်ႇလီၼႆၵေႃႈ ယႃႇပေၸႂ်ႉၶႃႈ၊ ယႃႇပေၸႂ်ႉထႅင်ႈဢဝ်ၶႃႈ။ ဝၼ်းလဵဝ်ၵေႃႈဢမ်ႇလူဝ်ႇၸႂ်ႉ၊ ၼိုင်ႈဝၼ်းၵေႃႈဢမ်ႇလူဝ်ႇၸႂ်ႉ၊ သုတ်းတီႈမၼ်းဢမ်ႇလီၼႃႇၼေႃႈ။ လိူၵ်ႈၸႂ်ႉဢၼ်လီၶႃႈၼေႃႈ။ 094 753 1997 ၼႃႇ။ ဢၼ်ၼႆႉ ပေႃးပဵၼ်ၵူၼ်းၸၢႆးၼႆႉ ၸႂ်ႉလႆႈၶႃႈၼႃႇ၊ ၵူၼ်းၸၢႆးၸႂ်ႉလႆႈၶႃႈ။ 063 308 6683 ၼႃႇ။ ဢၼ်ၼႆႉဢမ်ႇလႆႈၶႃႈ၊ 3003 ၼႆႉဢမ်ႇလီ၊ 0880 ဢၼ်ၼႆႉၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈၵၼ်ၼေႃႈ။ 096 လႄႈၵေႃႈ 368 5179 ၼႃႇ။ ဢၼ်ၼႆႉၵေႃႈ ၵေႃႈ ၸႂ်ႉလႆႈၶႃႈ ၸႂ်ႉလႆႈ ၼႃႇ ၸႂ်ႉလႆႈ 08618221798 ၼႃႇ။ ဢၼ်မီး 21 ၶႃႈ 21 12 ၼႆႉ မၼ်းလီၶႃႈ ၼႃႇ။ 0881510789 ၼႃႇ မၼ်းလီၶႃႈ ဢၼ်ၼႆႉမၼ်းလီ ဢဝ်ပႅတ်ႈႁေ 8118 ဢၼ်ၼႆႉၵေႃႈဢမ်ႇလီ 1001 ၵေႃႈဢမ်ႇလီ 0770 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁေၼႃႇ။ ပေႃးမၼ်းလီၼႆ ႁဝ်းၶႃႈတုၵ်ႉၶၸွမ်းမၼ်း ႁိူဝ်ႉၸွမ်းမၼ်း ယၢပ်ႇၸွမ်းမၼ်းလၢႆလၢႆၵူၺ်း မၼ်းမီးၽွၼ်းလီၶႃႈ။ ႁဝ်းလူဝ်ႇၸႂ်ႉဢၼ်မီးၽွၼ်းလီမၼ်းၼႆႉ 0896588789 ၼႃႇ ၶႅမ်ႉၵႃႈၼေႃႈ ၶႅမ်ႉၵႃႈ လီဢႃႈ 098766747717 မၼ်းမီး 76 ၶႃႈ 76 67 ၼႆႉ မၼ်းလီၶႃႈ။ 0933253259 ၼႃႇ ဢၼ်ၼႆႉၸႂ်ႉလႆႈၶႃႈ။ 0894823826 ဢၼ်ၼႆႉလႆႈၶႃႈ။ 0991427966 ၼႃႇ မၼ်းမီး 27 27 72 ၼႆႉ ပဵၼ်လီၸႂ်ႉၶႃႈ ဢဝ်ပႅတ်ႈ။ 0987674717 6776 ၼႆႉ မၼ်းလီၶႃႈ မူၺ်ႉလူင်ၶႃႈ။ 6776 ၼႆႉ ၵႂၢမ်းမၢႆ တီႈပွင်ႇမၼ်း ဢထိပ်ႉပႄႇမၼ်း ပိူၼ်ႈဝႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ယူႇၵေႃႉတီႈၵေႃႉတၢင်းၼႃႇ။ ပေႃးပဵၼ်ၵၢၼ်မၢၵ်ႈမီးၵေႃႈ ပေႃးမီးၶိုၼ်ႈမႃးၵေႃႈ တၢႆဢႃႈၵေႃႉ၊ ပေႃးၵၢၼ်မၢၵ်ႈမီးၵေႃႈ ႁဵတ်းၶိုၼ်ႈမႃး ပေႃးမီးၶိုၼ်ႈမႃးၼႆ တၢႆၵေႃႉ ၵိုတ်းၵေႃႉ။ 6776 ၼႆႉ ယႃႇပေၸႂ်ႉၼႃႇ ပဵၼ်မူၺ်ႉလူင်ၶႃႈ ယႃႇပေၸႂ်ႉ။ 0813662316 ၼႃႇ မၼ်းမီး 8118 ၼႆႉၵေႃႈဢမ်ႇလီ 3113 ၵေႃႈဢမ်ႇလီ။ 0950654012 ဢၼ်ၼႆႉမၼ်းဢမ်ႇလီ 0660 ၵေႃႈဢမ်ႇလီ 0110 ၵေႃႈဢမ်ႇလီ 2112 ဢၼ်ၼႆႉၵေႃႈဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁေ ၼႃႇ ဢဝ်ပႅတ်ႈႁေၵွၼ်ႇ။ 0620891013 ၼႃႇ မၼ်းဢမ်ႇလီၶႃႈ 2002 ၵေႃႈဢမ်ႇလီ 0110 ၵေႃႈဢမ်ႇလီ 1331 ဢၼ်ၼႆႉၵေႃႈဢမ်ႇလီၶႃႈၼႃႇ။ 0949677496 ၼႃႇ ဢၼ်မီး 67 ဢႃႇ ပေႃးမီး 67 ၼႆႉလီၵူဝ် 67 ၼႆႉ ပိူၼ်ႈဝႃႈမူၺ်ႉလူင်ၼႃႇ 6776 ၼႆႉ မူၺ်ႉလူင်ၶႃႈ ဢမ်ႇလီၶႃႈ။ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ယူႇၵေႃႉတီႈၵေႃႉတၢင်း တၢႆၽၢတ်ႇၵၼ် ယႄႉ လိူၵ်ႈၵၼ် ပႅတ်ႈၵၼ် ၽၢတ်ႇၵၼ်။ ပေႃးပဵၼ်ၵၢၼ်မၢၵ်ႈမီးၼႆၵေႃႈ ပေႃးမီးၶိုၼ်ႈမႃး တၢႆၵေႃႉ ၵိုတ်းၵေႃႉၼၼ်ႉ 76 67 ၼႆႉ ယႃႇပေၸႂ်ႉလႃးလႃးၼေႃႈ။ 0931810495 ၼႃႇ ဢၼ်ၼႆႉဢမ်ႇလီၶႃႈ 1881 ၼႆႉဢမ်ႇလီ 1001 ဢၼ်ၼႆႉၵေႃႈဢမ်ႇလီ။ 0933233259 ၼႃႇ။ 0900854534 ၼႃႇ ဢမ်ႇၶႅမ်ႉၶႃႈ ဢမ်ႇလီၶႃႈ ဢဝ်ပႅတ်ႈႁေလႃႈၼေႃႈ ဢဝ်ပႅတ်ႈလႄႈၵေႃႈ ႁႃမႂ်ႇၶႃႈၼေႃႈ။ 094-914-9343 ၼႃႈ။ ဢၼ်ၼႆႉလီၶႃႈ လီၶႃႈ။ 094-914-9343 ဢၼ်ၼႆႉလီၶႃႈ။ 062-409-3885 ၼႃႈ။ ဢၼ်ၼႆႉတႄႉလီၶႃႈ ဢဝ်ပႅတ်ႈႁႂ်ႈလႃႈ။ 081-366-2316 ဢၼ်ၼႆႉဢမ်ႇလီၶႃႈ။ 8118 ၵေႃႈဢမ်ႇလီၼေႃႈ ဢဝ်ပႅတ်ႈႁႂ်ႈ။ မီး 15 ၼႃးထီးၼႃႈ၊ 15 ၼႃးထီး ဢၼ်ၼႆႉ 30 ၼႃးထီးၼႃႈ၊ 30 ၼႃးထီး 45 ၼႃးထီး။ 088-832-5334 ၼႃႈ။ မၼ်းမီးငိုၼ်းၶႃႈ ၸိူင်ႉၼႆတႄႉ မၼ်းမီးငိုၼ်း မၼ်းပႃးတူဝ်ငိုၼ်းႁႂ်ႈတူဝ်ၶႃႈၼႆႉ။ 093-179-2757 ဢၼ်ၼႆႉၵေႃႈ မၼ်းမီးငိုၼ်းၶႃႈၼေႃႈ။ ပေႃးမီးငိုၼ်းၵေႃႈ ဢဝ်ပႅတ်ႈႁႂ်ႈၼေႃႈ။ ယႃႇပေၸႂ်ႉဢႃႈ သတိမၼ်းမီးငိုၼ်းၶႃႈၼႃႈၼေႃႈ။ မၼ်းၽၢၼ်ငိုၼ်းၶႃႈၼႃႈ၊ ၽၢၼ်ငိုၼ်းၼႆႉ ဢမ်ႇလူဝ်ႇၸႂ်ႉၶႃႈ။ 098-789-1953 ဢူဝ်ႈ ၶႅမ်ႉၸႃႉ။ 098-789-1953 ဢူဝ်ႈ ၶႅမ်ႉတႄႉတႄႉၼႃႈ ၼႃႈ။ 098-789-1953 ဢူဝ်ႈ ၶႅမ်ႉတႄႉတႄႉ ၶႅမ်ႉတႄႉတႄႉ။ ပေႃးႁဵတ်း ပေႃးၸႂ်ႉၸိူင်ႉၼႆ ဢမ်ႇပဵၼ်သထေးၵေႃႈ လိုမ်းၸႂ်ဝႃႈ။ ပေႃးၸႂ်ႉၸိူင်ႉၼႆ ဢမ်ႇပဵၼ်သထေးၵေႃႈ ပႃးၵွပ်ႈဝူတ်ႉဝၼ်းလင်ၸဝ်ႈၵဝ်ႇၵူၺ်းၼေႃႈ။ ဝူတ်ႉဝၼ်းလင် သေႁွင်ႉ ဢၵျွင်းဝူတ်ႉမီးမႃးမိူဝ်ႈၵွၼ်ႇၼၼ်ႉၼႃႇ။ ပေႃးၸႂ်ႉၸိူင်ႉၼႆ ဢမ်ႇပဵၼ်သထေးၵေႃႈ ဢမ်ႇလူဝ်ႇဝႃႈႁိုဝ်ဝႃႈ၊ ဢမ်ႇလူဝ်ႇလၢတ်ႈၵႂၢမ်းႁၢင်ႈထႅင်ႈဝႃႈၼေႃႈ။ ၶႅမ်ႉတႄႉၶႅမ်ႉဝႃႈ မၢႆၽူင်းၵေႃႈၼႆႁေ 098-789-1953 ဝႃႈ ၶႅမ်ႉတႄႉၶႅမ်ႉဝႃႈ။ ပေႃးမီးမၢႆၽူင်းလီ လူဝ်ႇၵႆႉဝႆႈၽြႃး ၵႆႉဝႆႈၽြႃး ၵႆႉၼင်ႈသမႃႇထိ ၵႆႉယၢတ်ႇၼမ်ႉၽႄမဵတ်ႉတႃႇ ၵႆႉလွင်းသွမ်း လွင်းသွမ်းလွင်းပၢၼ်း ၽြႃးတြႃးသင်ႇၶႃႇ ရႁၢၼ်းၸဝ်ႈ ၵႆႉလွင်းသွမ်းလွင်းပၢၼ်း ၵႆႉလူႇၵႆႉတၢၼ်း ၵႆႉပွႆႇပႃပွႆႇၼူၵ်ႉ ၸိူင်ႉၼႆ လူၺ်ႈၵႄႈ ပဵၼ်ၵူၼ်းမၢၵ်ႈၵူၼ်းမီးၼႃႇ ပဵၼ်သထေးၼႃႇ။ 094-914-3943 ၼႃႇ။ ဢၼ်ၼႆႉလႆႈၶႃႈၼေႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 083-578-2711။ 27 ၼႆႉ မၼ်းမီးငိုၼ်းၶႃႈၼေႃႈ၊ 27 72 ၼႆႉ မၼ်းမီးငိုၼ်း။ 062-013-1891။ ဢၼ်ၼႆႉ မၼ်းလီသေတူဝ်ၶႃႈ၊ ဢၼ်ၼႆႉ မၼ်းလီသေတူဝ်ၶႃႈ။ တူဝ်ငိုၼ်းၵေႃႈ ဢမ်ႇမီး၊ မၼ်းလီသေတူဝ်ၵမ်းလဵဝ်ဢႃႈ၊ ဢဝ်ပႅတ်ႈႁႂ်ႈလႃႈ။ မၢႆၽူင်းလီၼႆႉ လူဝ်ႇတူၺ်းသွင်တူဝ် သွင်တူဝ်ၸွမ်းၵၼ်ၼႃႇ၊ သွင်တူဝ်ၼိုင်ႈၵူႈ သွင်တူဝ်ၼိုင်ႈၵူႈ၊ မိူၼ်မႆႉထူႇ ဢၼ်ႁဝ်းၵိပ်ႈၵိၼ်ၶဝ်ႈၼၼ်ႉၼႃႇ။ မႆႉထူႇၵေႃႈ သွင်လႅမ်ႈ သွင်လႅမ်ႈၼႃႇ၊ ပေႃးသွင်လႅမ်ႈ ၼင်ႇၵႃႈၵိၼ်ၶဝ်ႈလႆႈဢႃႈ၊ ပေႃးလႅမ်ႈလဵဝ်ၼႆႉ ဢမ်ႇၸၢင်ႈၵိၼ်ၶဝ်ႈလူးၼေႃႈ။ မႆႉထူႇၼၼ်ႉၼႃႇ လူဝ်ႇမီးသွင်လႅမ်ႈ ၸင်ႇၵွႆႈႁွင်ႉဝႃႈ ၵူႈၼိုင်ႈ။ ၵူၼ်းၵေႃႈ မီးသွင်ၵေႃႉ ပိူၼ်ႈႁွင်ႉၵူႈၼိုင်ႈ၊ မွၵ်ႇၵေႃႈ ႁွင်ႉသွင်ဢူတ်ႇ ပိူၼ်ႈႁွင်ႉၵူႈၼိုင်ႈ၊ ပဵၼ်ၵူႈ ပဵၼ်ၵူႈဢႃႈ။ တူဝ်ၼပ်ႉၼႆႉၵေႃႈ ႁႂ်ႈပဵၼ်သွင်တူဝ်ပဵၼ်ၵူႈ သွင်တူဝ်ပဵၼ်ၵူႈ ႁႂ်ႈပဵၼ်ၵူႈ ႁႂ်ႈမႅၼ်ႈၵၼ်။ မၼ်းတွင်ႈပဵၼ်ၵူႈတီႈမႅၼ်ႈၵၼ် ၸင်ႇၵွႆႈပဵၼ်သထေး။ ပေႃးဢမ်ႇမႅၼ်ႈၵၼ်ၼႆ ပေႃးဢမ်ႇမႅၼ်ႈၵၼ်ၼႆ မၼ်းပဵၼ်သထေးၶႃႈ။ မႃးသိုဝ်ႉတီႈၶႃႈလႃႈ ပသူႇၶလႆႈဢၼ်လီမၼ်း ၶႃႈသြႃႇၵူႈမိူင်းလီ ယူႇတီႈၵဵင်းမႆႇၼႃႇ ယူႇတီႈဝတ်ႉပႃႇပဝ်ႉ။ ပေႃးဝႃႈ ဢၼ်ပိူၼ်ႈၶၢႆၸွမ်းလၢၼ်ႉ ဢၼ်ပိူၼ်ႈၶၢႆၸွမ်းၵၢတ်ႇ ဢၼ်ပိူၼ်ႈၶၢႆၸွမ်းဝၢၼ်ႈၸွမ်းမိူင်း ဢၼ်ပိူၼ်ႈၶၢႆၸွမ်းတႃႈၸွမ်းတၢင်း ဢမ်ႇဝႃႈမိူင်းတႆးႁဝ်းလႄႈၼႃႇ မိူင်းလႂ်ၵေႃႈလီၼႃႇ မၼ်းပဵၼ်ဢၼ်ယူဝ်းယူဝ်း မၼ်းပဵၼ်ဢၼ်ယူဝ်းယူဝ်း မၼ်းပဵၼ်ဢၼ်ယူဝ်းယူဝ်းၵူၺ်းၼႃႇ ၼေႃႈ။ ပေႃးၶႂ်ႈလႆႈဢၼ်လီမႃးၼႆၵေႃႈ လူဝ်ႇမႃးသိုဝ်ႉတီႈဢၼ်သြႃႇလၢတ်ႈတူဝ်ၼႆႉၼႃႇ။ ပေႃးသြႃႇၶူးလၢတ်ႈတူဝ်ၼႆႉ ပေႃးလႆႈသိုဝ်ႉတီႈသြႃႇၶူးမိူင်းလီ တၢင်ႇၵႆ မၼ်းပဵၼ်ဢၼ်လီမၼ်းၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈတႄႉ ႁဝ်းဢမ်ႇဢဝ်ၸွမ်း ဢၼ်ပိူၼ်ႈၶၢႆၸွမ်းတၢင်းၸွမ်းလၢၼ်ႉ ႁဝ်းဢမ်ႇဢဝ်မႃး၊ ႁဝ်းၵႂႃႇဢဝ်မႃးတီႈငဝ်ႈၵမ်းလဵဝ်ၼႃႇ။ ဢဝ်မႃးတီႈငဝ်ႈၵမ်းလဵဝ်ၵေႃႈ လိူၵ်ႈမႃးဢၼ်လီၼႃႇၼေႃႈ။ ပေႃးလီၵေႃႈ ဢဝ်မႃးၶၢႆ၊ ပေႃးဢမ်ႇလီၵေႃႈ ဢမ်ႇဢဝ်မႃးၶၢႆၼႃႇ။ ႁဝ်းၶႃႈၵျိူၵ်ႈဢဝ် ႁဝ်းၸင်ႇဢဝ်မႃးၼႃႇ။ ႁဝ်းလိူၵ်ႈမႃး မၢႆၽူင်းဢၼ်မီးငိုၼ်းၼႃႇ၊ မၢႆၸၢၵ်ႈလၢတ်ႈဢၼ်မီးငိုၼ်းၼႃႇ၊ မၢႆၸၢၵ်ႈလၢတ်ႈဢၼ်မီးငိုၼ်း။ ပေႃးပဵၼ်ၵႂၢမ်းမိူင်းထႆးၵေႃႈ မၼ်းဝႃႈ ပိူဝ်းထူဝ်းရသပ်းၼႃႇ၊ ပိူဝ်းထူဝ်းရသပ်း ပိူဝ်းထူဝ်းရသပ်းဢၼ်လီမၼ်းၼႃႇ၊ ပိူၼ်ႈႁွင်ႉဝႃႈ ပိူဝ်းမွင်းၶူၼ်း မႃး ပိူဝ်းမီးငိုၼ်းမီးၶမ်းၼႃႇ၊ ပိူၼ်ႈဝႃႈၸိူင်ႉၼၼ်။ မႂ်ႇသုင်ၵၢင်ၶမ်ႈၶႃႈ ပေႃႈသြႃႇ မႂ်ႇသုင်ၶႃႈ။ 0628829487 ၼႃႇ ဢၼ်ၼႆႉလႆႈၶႃႈၼႃႇ ၸႂ်ႉလႆႈၶႃႈ။ 0835782711 ၼႃႇ မၼ်းလီၶႃႈ 2772 ၵေႃႈဢမ်ႇလီၶႃႈ ဢဝ် 8 ႁႂ်ႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇ ႁႂ်ႈတူဝ်ၸႂ်ၵတ်းယဵၼ်သေၵမ်းၶႃႈ။ မႂ်ႇသုင်ၶႃႈ ၵူႈၵေႃႉ ႁႂ်ႈတူဝ်ၸႂ်ၵတ်းယဵၼ်မိူၼ်ၵၼ်ၶႃႈ။ ဢေးႁိ မဵတ်ႉတႃႇ ဢေးႁိ လႃႇၽမ်ႇ ဢေးႁိ ထၼမ်ႇ ဢေးႁိ သုၶမ်ႇ ပိယမ်ႇ မမ ၽဝၼ်ႇတု မေႇ။ မႁႃႇလႃႇၽမ်ႇ မႁႃႇသုၶမ်ႇ မႁႃႇထၼမ်ႇ ဢေးႁိ ဢေးႁိ မႁႃႇၸေႇယမ်ႇ ဢေးႁိ ဢေးႁိ ပိယမ်ႇ မမ။ မႂ်ႇသုင်ၶႃႈ။ 0947531997 ၼႃႇ ၵူၼ်းၸၢႆးၸႂ်ႉလႆႈၼေႃႈ ၵူၼ်းၸၢႆးၸႂ်ႉလႆႈၼႃႇ ပေႃးပဵၼ်မႄႈယိင်းတႄႉဢမ်ႇလႆႈ ၵူၼ်းၸၢႆးၸႂ်ႉလႆႈၼႃႇ။ မႂ်ႇသုင်ၶႃႈ။ ပိူၼ်ႈမေႃလိၵ်ႈတႆးႁေၼႆႉ ပိူၼ်ႈယူႇတၢင်းမိူင်းၶႄႇ ပိူၼ်ႈၼင်ႈမေႃလိၵ်ႈတႆးႁေၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0619818771 ဢၼ်ၼႆႉဢမ်ႇလီ မၼ်းမီး 8118 တႄႉဢမ်ႇလီၶႃႈ ဢဝ် 8 ႁႂ်ႈလႃႈ ယႃႇပေၸႂ်ႉ။ 1881 ၼႆႉ မၼ်းပဵၼ်သထေးလႆႈ ဢဝ် 8 ႁႂ်ႈလႃႈ။ 06165662429 ဢူဝ်ႈ ၶႅမ်ႉၵႄႈ လီတႄႉတႄႉၶႃႈ လီတႄႉတႄႉၶႃႈ။ 0630153208 ၼႃႇ ဢၼ်ၼႆႉ 1001 ဢၼ်ၼႆႉၵေႃႈဢမ်ႇလီ 2002 ဢၼ်ၼႆႉၵေႃႈဢမ်ႇလီၶႃႈ ဢမ်ႇလီၶႃႈ ဢဝ် 8 ႁႂ်ႈၼေႃႈ ၼႃႇ 0616686341 ၼႃႇ လႆႈၶႃႈ ၸႂ်ႉလႆႈၶႃႈ။ ၼႆႉ ပေႃး 34 ၼႆႉ မၼ်းၵႆႉၽိတ်းပိူၼ်ႈၵႄႈ သူပ်းဝႆး သူပ်းၵျၢမ်း 34 ၼႆႉၼႃႇ ဝႃႈသိုဝ်ႈ ဝႃႈၽႃႇမႆႉဝေႇတႃႇၼႆႉ ပိူၼ်ႈႁွင်ႉဝႃႈသိုဝ်ႈဝႃႈသႅတ်ႉပိူၼ်ႈ 34 43 ၼႆႉ ဝႃႈသိုဝ်ႈဝႃႈသႅတ်ႉ။ ပေႃးၶႂ်ႈလၢတ်ႈၵႂၢမ်းၶႅမ်ႉၼႆႉ လူဝ်ႇမီး 15 159 ၼႃႇ လၢတ်ႈၵႂၢမ်းၶႅမ်ႉၼႃႇ။ 0949168963 ၼႃႇ ဢၼ်ၼႆႉလီၶႃႈ လီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တေလႆႈဢႃႈ တေလႆႈဢႃႈ 1 ၸူဝ်ႈမူင်း 1 ၸူဝ်ႈမူင်း တေလႆႈဢဝ်ၶႃႈ 1 ၸူဝ်ႈမူင်း တေလႆႈဢဝ်ၶႃႈ။ ဢဝ်ၵုသူဝ်ႇ ဝၼ်း ၼိုင်ႈဝၼ်းၼိုင်ႈဢိတ်း ၼိုင်ႈဝၼ်းၼိုင်ႈဢိတ်းၼႃႇ။ ပေႃးဝႃႈလႆႈလူႇတၢင်းႁူႉၼႆႉ ပဵၼ်ၵုသူဝ်ႇယႂ်ႇၶႃႈၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ ပိူၼ်ႈမေႃလိၵ်ႈတႆးလူး ၶွပ်ႈၶုၼ်းၼမ်ၼမ် ၶွပ်ႈၸႂ်ၼမ်ၼမ် ယိၼ်းၸူမ်းၼမ်ၼမ်ၶႃႈ။ 095 125 1910 ၼႃႇ။ 1221 ၼႆႉ မၼ်းဢမ်ႇလီၶႃႈ၊ တၢင်းႁၵ်ႉဢမ်ႇလီ။ 1001 ဢၼ်ၼႆႉၵေႃႈ ဢမ်ႇလီ၊ ဢဝ်ပႅတ်ႈႁႂ်ႈၼေႃႈ၊ ဢမ်ႇလီၶႃႈ။ 0942834228 ၼႃႇ။ ၵေႃႈ ၵိုၵ်းၵိုၵ်းၵၵ်းၵၵ်းဢႃႉ မၼ်းၼႃႇ၊ ၵိုၵ်းၵိုၵ်းၵၵ်းၵၵ်းၼႃႇ။ မၼ်းလီပဵၼ်ပွတ်းပဵၼ်တွၼ်ႈဝႆႉ၊ မၼ်းလီတႄႉတႄႉၼႃႇ။ မၼ်းၵေႃႈ ၸႂ်ႉလႆႈၶႃႈ၊ ၸႂ်ႉလႆႈၶႃႈ။ 0993705568 ဢၼ်ၼႆႉ မၼ်းလီၶႃႈ။ 3773 ၵေႃႈ ဢမ်ႇလီ၊ 7007 ၵေႃႈ ဢမ်ႇလီၶႃႈၼႃႇ။ 092599311212 ဢမ်ႇလီၶႃႈ၊ ဢမ်ႇလီလႃႈလႃႈ၊ ဢဝ်ပႅတ်ႈႁႂ်ႈလႃႈ၊ ဢမ်ႇလီၶႃႈ။ 0932244533 ၼႃႇ။ ဢူဝ်ႈ ဢဝ်လႆႈဢႃႈ၊ ၸႂ်ႉလႆႈၶႃႈ၊ ၸႂ်ႉလႆႈၶႃႈ။ 0835782711 ဢၼ်ၼႆႉ ဢမ်ႇလီ၊ ထၢမ်ပဵၼ်လၢႆၵမ်းယဝ်ႉၼႆႉ။ 2772 ၼႆႉ မၼ်းဢမ်ႇမီးငိုၼ်းၶႃႈ၊ ဢဝ်ပႅတ်ႈႁႂ်ႈလႃႈၼႃႇ။ 0948273949 ၼႃႇ။ 2772 ၵေႃႈ ဢမ်ႇမီးငိုၼ်း၊ 3773 ၵေႃႈ ဢမ်ႇမီးငိုၼ်းၶႃႈ၊ ဢဝ်ပႅတ်ႈႁႂ်ႈၼႃႇ၊ ဢဝ်ပႅတ်ႈႁႂ်ႈ။ ယိၼ်းၸူမ်းၶႃႈ တီႈပၼ်တၢင်းႁူႉ ပီႈၼွင်ႉတႆးႁဝ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၸိုဝ်ႈဝႃႈႁိုဝ်ၼၼ်ႉ၊ ၵႂၢမ်းတႆးဝႃႈႁိုဝ်ၼၼ်ႉ၊ ၸိုဝ်ႈၸိူင်ႉၼၼ်ၼႃႇ။ မူဝ်းမူဝ်းႁႃႉ၊ မူၼ်းမူၼ်းႁႃႉ ၼႃႇ။ မႂ်ႇသုင်ၶႃႈ။ 09795989179 ၼႃႇ၊ လႆႈၶႃႈ၊ ၸႂ်ႉလႆႈၶႃႈ။ 06165193982 ဢၼ်ၼႆႉလီၶႃႈ၊ လီဢႃႈ။ သဝတ်းတီး 09449886511 ၼေႃႈ။ ၼႆႉၵေႃႈ ၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ မၢႆၽူင်းၼိုင်ႈဢၼ် ၵႃႈႁိုဝ်ၶႃႈၼေႃႈ။ ၼိုင်ႈဢၼ် 2000 ၵေႃႈမီး၊ 3000 ၵေႃႈမီး၊ 6000 ၵေႃႈမီးၶႃႈ။ မႃးလိူၵ်ႈလႆႈၶႃႈ။ ဢၼ်ၵႃႈယႂ်ႇၵေႃႈမီးဢေႃႈ၊ ဢၼ်မိုၼ်ႇမၼ်းၵေႃႈမီးၶႃႈဢေႃႈ ၼေႃႈ။ 0653322529 ဢၼ်ၼႆႉလီၶႃႈၼေႃႈ၊ လီၶႃႈ။ 25 ၼႆႉ ၵူၼ်း 25 ၼႆႉၼႃႇ လီၵႄႈ 2529 ၼေႃႈ။ 25259 ၼႃႇ လီတႄႉတႄႉၶႃႈ၊ လီၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။ ယွၼ်းသူးႁႂ်ႈသူၸဝ်ႈႁဝ်းၶႃႈ လႆႈမီးငိုၼ်းမီးၶမ်းၼမ်ၼမ်မိူၼ်ၵၼ်ၼေႃႈ။ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ၊ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ၊ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်းယၢၼ်ၵၢင်း၊ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်းၶႃႈ၊ လွတ်ႈၽေးလွတ်ႈယၢၼ်ၵူႈၵေႃႉၶႃႈ။ ႁႂ်ႈမီးငိုၼ်းမီးၶမ်းၼမ်ၼမ်ၼႃႇ၊ ႁႂ်ႈမီးပႃႇရမီႇ မီးဢမ်းၼၢတ်ႈ၊ ႁႂ်ႈမီးပိင်ႇၺႃႇ တၢင်းႁူႉ တူဝ်တွၼ်း ၵူႈဝၼ်းၵူႈဝၼ်းသေၵမ်းၶႃႈ။ ႁဝ်းၶႃႈတေယွၼ်းလိၵ်ႈၵၼ်ၼႆႉၵွၼ်ႇ။ မိူဝ်ႈၽုၵ်ႈဝၼ်းမႂ်ႇ သင်တူဝ်တၼ်း မီးၶၢဝ်းယၢမ်း ၵွႆႈမႃးႁူပ်ႉၵၼ်ထႅင်ႈၶႃႈ။ 0629381183 ဢၼ်ၼႆႉဢမ်ႇလီၶႃႈ။ 0706188998 ဢၼ်ၼႆႉၵေႃႈဢမ်ႇလီၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸိုဝ်ႈႁွင်ႉဝႃႈ ၽူၺ်းသႅင်။ ဢေႃႈၶႃႈ ႁဝ်းၶႃႈ ၸိုဝ်ႈႁွင်ႉဝႃႈ လုင်းသြႃႇၶူးမိူင်းလီ ယူႇၵဵင်းမႆႇၶႃႈဢေႃႈ။ ယိၼ်းလီတီႈလႆႈႁူႉၸၵ်းၵၼ်ၶႃႈ။ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။